မိူဝ်ႈၼႆႉၵေႃႈ ႁဝ်းတေၸူဝ်းၸုမ်ႇၵႂႃႇၵိၼ်သူမ်ႈၶူဝ်းၼႂ်းပွႆးၼႃႇ။ မိူဝ်ႈၼႆႉ လႆႈၵႂၢင်ႈလႄႈ ၵေႃႈဝႃႈ ၶိုင်လႆႈလႄႈၵေႃႈဢမ်ႇၸေႃႉ ၶိုင်လႆႈလႄႈၵေႃႈဢမ်ႇၸေႃႉ ဢၢႆႈႁႃးၼႆႉတႄႉ လုၵ်ႉၵႂႃႇၶုတ်းဢီႇငေႃႇယူႇ။ ၵၢၼ်သင်ၵေႃႈဢမ်ႇမေႃႁဵတ်း။ တေၶိုင်လႆႈလႄႈ မိူဝ်ႈၼႆႉမႃး ၼင်ႈလဵၼ်ႈၸွမ်းတၢင်းၼႆႉၵႂႃႇ လၢႆးလႄႈ ပေႃႇမႃးၵႂႃႇ ၼင်ႈလဵၼ်ႈၸွမ်းတၢင်းၼႆႉတႄႉ လီမႃး။ ဢဝ်ဢွၼ်ႇၸိူင်ႉၼႆ တေၵႂႃႇလႂ်ၵေႃႈဢမ်ႇႁူႉၼႄႇ။ ၶဝ်ႈလွၵ်းၵၢၼ်ၵဝ်ႇယူႇၼႆႉ မၼ်းၼႆႉတႄႉ ဢဝ်ထၢမ်တူၺ်းၶဝ်ၵွၼ်ႇၵႂႃႇ ၶႂ်ႈၵႂႃႇလႂ်တႄႉဢမ်ႇႁူႉ။ ႁႃး ၼွင်ႉၶဝ်တေၵႂႃႇလႂ်ၼႆႉၼွင်ႉ။ ဢေႃႈ တေၵႂႃႇၼႂ်းဝဵင်းဢေႃႈ သႂ်ႇယၢမ်းမွင်းၶႃႈဢေႃႈ။ သႂ်ႇၶေႃးၶႃႈၵေႃႈ ၶႃႈတေၵႂႃႇၸူးၸၢင်ႈၶမ်းၼႂ်းဝဵင်းမႄးပၼ်ဢေႃႈ။ ဢေႃႈ တေၵႂႃႇၸူးၸၢင်ႈၶမ်းၼႂ်းဝဵင်းမႄးပၼ် မီးလႂ်လႃႇ ဢၼ်ယၢမ်းမွင်းၼွင်ႉယိင်းၼၼ်ႉ။ ဢေႃႈ ပႃးမႃးဢေႃႈ ၵမ်းႁၼ်ႉၼေႃႈ။ ၵမ်းႁၼ်ႉၼႃႇ မီးလႂ်ထူင်ဢမ်ႇပႃး။ ဢေႃႈ သႂ်ႇမႃးၼႂ်းထူင်ႁဵတ်းၼႆလူးၼေႃႈ။ သႂ်ႇၶႃႈ သႂ်ႇၶေႃးၶႃႈ။ ဢေႃႈ တင်းသႂ်ႇၶေႃး။ မၼ်းၶႃႈဝႃႈ မၼ်းတေၵႂႃႇၼႂ်းဝဵင်းပုၼ်ႉၶႃႈၼႆႉ။ ၸႂ်ႈ လႂ်မႃးပီႈတူၺ်းလူး။ ဢေႃႈ ၸႃႉလီၵေႃႈၼႆႉ။ ယၢမ်းမွင်းၸႃႉလီတႄႉၼႆႉၼွင်ႉၼေႃႈ။ သိုဝ်ႉၵႃႈႁိုဝ်ၼႆႉ ၵႃႈယႂ်ႇၵႄႈႁိုဝ်ၼႆႉ။ 5000 ဢေႃႈ။ 5000။ ဢေႃႈ။ 5000။ ဢေႃႈ မၼ်းၵွႆၼႆႉ ဢမ်ႇၸႂ်ႈၼႆၼေႃႈ။ မၼ်းပေႃးလီၵႃႈၼႆၼႃႇ။ ဢေႃႈ ၵူၺ်းၵႃႈ ၼႄႈၼွင်ႉယိင်းဢႃႈ ပေႃးၼွင်ႉယိင်းၶဝ်တေၵႂႃႇၼႂ်းဝဵင်းၵႂႃႇမႄးၼႆ ယူႇသဵင်ႈၵႃႈၶၼ်ယႂ်ႇႁူဝ်လူင်ယူႇ ပီႈၵေႃႈမေႃမႄးဢႃႈၼႃႇ။ ဢေႃႈ မေႃမႄးၶႃႈ။ မေႃၽႅဝ် ပေႃးလွင်ႈၸိူဝ်းၼႆႉတႄႉ ဢလူဝ်းၼႆႉ ယင်းၶဝ်မႄးမႃး ဢမ်ႇပေႃးၶႅမ်ႉၵႂႃႇၼႃႇၼႆႉ ပီႈႁဵတ်းၼႆႉ ၵႄႈလိူဝ်ၼႆႉၵႂႃႇၼႃႇၼႆႉၼွင်ႉၼႃႇ။ ဢေႃႈ မိူဝ်ႈၼၼ်ႉၵေႃႈလီလူး တႄႉၵေႃႈ ႁဝ်းတေဢမ်ႇလႆႈၵႂႃႇၼႂ်းဝဵင်းဢဝ်ၼႃႇ တႄႉၵေႃႈ။ လီတႄႉၼေႃႈ။ လီၽႅဝ် ဝႃႈပီႈၼႆႉတႄႉ ပေႃးလွင်ႈမႄးၵိၼ်ၼႆႉတႄႉ ဢမ်ႇလူဝ်ႇဝႃႈႁိုင်ဢႃႈ မီးၵူႈမဵဝ်း လွင်ႈၶိူင်ႈၸၢၵ်ႈၼႆႉၼႃႇ။ ၼႆလႃႇလႃႇၼွင်ႉ။ ဢေႃႈ ၼႆၶႃႈဢေႃႈ။ သႂ်ႇၶေႃးသဵၼ်ႈၵႃႈႁိုဝ်ၵမ်းလဵဝ်ၼေႃႈ ႁႃႉ။ မၼ်းၶၢတ်ႇတႄႉၼႃႇ တီႈလႂ်ၶၢတ်ႇဢႃႈၼွင်ႉၼႆႉ။ ဢေႃႈ တီႈၼႆႈဢေႃႈ။ ဢေႃႈ ၶွင်ႁၵ်းပႅတ်ႈတႄႉၼေႃႈ ၼွင်ႉၼေႃႈ။ ဢေႃႈ ၸိူင်ႉၼႆ ၶႅၼ်းပီႈပိုတ်ႇဝႆႉတီႈႁိူၼ်းၼၼ်ႉၼႆႉ ၸၢင်ႈၶမ်းၼႃႇ။ ဝၼ်းၼၼ်ႉၼႆႉ ဢလူဝ်း ပီႈၼႆႉမႄးၵိၼ် လႃႇ ၸဵမ်လူတ်ႉၸဵမ်ၵႃး ၸဵမ်ယထႃးၸိူင်ႉၼႆၵွၼ်ႇ ပီႈမႄးၼႃႇ။ ၵူၺ်းၼႃႇ ပီႈမႄးပွၵ်ႈႁမ်ႉ မၼ်းၸိူင်ႉႁိုဝ်ၼႆ ပီႈဢဝ်တွႆႇမႃးၶၢတ်ႇပႅတ်ႈၵၢင်တၢင်းႁႂ်ႈၼႆၵႂႃႇ။ ႁဵတ်းၼႆယဝ်ႉၵေႃႈ ပီႈၵေႃႈ မီးၵၢၼ်မီးငၢၼ်း ပေႃႈလဵင်ႉႁဝ်း ၶဵဝ်ပႅတ်ႈၵၢၼ်ႁဝ်းႁႂ်ႈၼႆၵႂႃႇ။ ဢေႃႈ ၵူၺ်းၼႃႇ မိူဝ်ႈလဵဝ်ၼႆႉတႄႉ ပီႈမႃးပိုတ်ႇလၢၼ်ႉၸၢင်ႈၶမ်းမၼ်းႁေ ႁႂ်ႈၼႆ မႄးၵိၼ် သၢႆၶေႃးမွင်းမိုဝ်းႁႂ်ႈၼႆ ၼွင်ႉ။ ဢေႃႈ ပေႃးၼွင်ႉၶဝ်တေမႄးတီႈပီႈၼႆတႄႉ ၵႃႈၶၼ်ပီႈမဝ်ယႂ်ႇၼႃႇ။ ဢေႃႈ ပီႈမဝ်ယႂ်ႇမိူၼ်ပိူၼ်ႈၼႃႇ။ ဢေႃႈ ဝၼ်းၼၼ်ႉၸူမ်းဢေႃႈ။ ၼွင်ႉၶဝ်တေမႄး။ ဢေႃႈၶႃႈ။ ဢေႃႈ မႄးဢေႃႈ ပိူၼ်ႈလႆႈမိူဝ်းတီႈဝဵင်းၵႆဢေႃႈၼႃႇ တေႃႈလဵဝ်။ ဝႃႈ ၵၢင်ဝၼ်းၵေႃႈ တေတူၵ်းၶႃႈ ၵေႃႈတေလႆႈပွင်မိူဝ်းၶိုၼ်းၼႆ တေလႆႈၵႂႃႇၼႂ်းဝဵင်းဢေႃႈ။ ပီႈတေမႄးပၼ်ၼႆၼႃႇ ပေႃးၼႆ ၼွင်ႉၶဝ်ယူႇတၢင်းလႂ်ၼႆၼွင်ႉ။ ယူႇဝၢၼ်ႈသၢင်းဢေႃႈ။ ဝၢၼ်ႈသၢင်း။ ဢေႃႈ။ ဢေႃႈ ဝၢၼ်ႈသၢင်းၼႆႉ ပီႈၵႆႉၵႂႃႇၽႅဝ်ဝႆႉ ဝၢၼ်ႈသၢင်းၼႃႇ။ ဢေႃႈၶႃႈ။ ၼွင်ႉၶဝ်ၼႆႉ ၼင်ႇႁိုဝ်ယၢမ်ႈႁၼ် ယၢမ်ႈႁၼ်ဝႆႉ ၼွင်ႉၶဝ်ၼႃႇ။ ႁႃႉ။ ၼၼ်ႉၵေႃႈ ထၢႆႇယႂ်ႇမႄးပၼ်ၶႃႈၼေႃႈ တေမိူဝ်းသူင်ႇပၼ်ၶႃႈ။ တေမိူဝ်းသူင်ႇပၼ်ၼႆ ပေႃးဝႃႈယူႇဝၢၼ်ႈသၢင်းၼႆႉ ၼင်ႇပဵၼ်လုၵ်ႈဢွၵ်ႇလုၵ်ႈဢွၵ်ႇတႃႉၶႃႈၼႃႇ။ ၼၼ်ႉၼႃႇ ပီႈဝႃႈၼႃႇ ဢလူဝ်း ဝူဝ်းလွင်ႈထႅဝ်ၼၼ်ႉ ထႅဝ်ၼၼ်ႉ ပီႈတဝ်ၸွတ်ႇမူတ်းဢႃႈ ၼွင်ႉဢႃႈ။ ဢေႃႈ။ ပီႈၵႂႃႇႁႃမေးၵိၼ်သၢႆၶေႃး ၸိူင်ႉၼႆၵေႃႈ မေးၵိၼ်သၢႆၶေႃး မေးၵိၼ်ယၢမ်းမွင်း မေးၵိၼ် ရေႇတီႇဢူဝ်ႇၶဝ် ရေႇတီႇယူဝ်ႇၶဝ် ၸိူင်ႉၼႆၼေႃႈ။ ပေႃးယဝ်ႉ ၸၢၵ်ႈၵုမ်ႇပူႇတိူဝ်ႇၶဝ် ၵူႈပွၵ်ႈၼၼ်ႉၼႃႇ ပီႈမေးၵိၼ်မူတ်းဢႃႈ ဝႃႈလွင်ႈၸိူင်ႉၼႆၼႃႇ။ ပေႃးၼၼ် ပေႃးဝၼ်းထီႉ 32 ပီႈတေမႃးသူင်ႇၼႃႇ။ ပီႈတေမႃးသူင်ႇတီႈႁိူၼ်းၼွင်ႉၶဝ်ၼႃႇ။ ဢေႃႈ။ ပေႃးၼၼ်ၵေႃႈ ပီႈၵေႃႈမီးၶၢဝ်းယၢမ်းမႃးၼႆႉ တေမေးၵႃႈၼႆႉၵေႃႈ ၶိူင်ႈၵိရိယႃႇ ဢမ်ႇပႃးမႃးႁဵတ်းၼႆၵေႃႈ ၼွင်ႉၼႃႇ။ ပေႃးၼၼ် ၼွင်ႉၶဝ် မိူဝ်းၶိုၼ်းၼႆလႃႈ မၼ်းလူဝ်ႇၵႂႃႇၼႂ်းဝဵင်း သဵင်ႈၵႃႈ ဢၼ်ၼၼ်ႉ ၵႃႈတၢင်းၵိၼ်ၼႆႉ ၼၼ်ႉ ပေႃးၵႂႃႇ သဵင်ႈငိုၼ်းၼမ်ၼႃႇ ၼႃႇ။ ဢေႃႈ ပေႃးၼၼ် ႁဝ်းတေပွင်ႇမိူဝ်းၶိုၼ်းၵၼ်ၼေႃႈ။ ၼၼ်ႉၼႃႇ မိူဝ်းၼႃႇ။ ဢေႃႈ ပီႈတေမေးပၼ်ၼႆႉၼႆႉ တၢမ်းၸႂ်လႃႈ။ ပီႈမေးၶႅမ်ႉၼႃႇ ၽႅဝ်ၼႃႇ။ ဢမ်ႇလူဝ်ႇၼင်ႈတႃႉၼႃႇ ဢမ်ႇလူဝ်ႇၼင်ႈတႃႉ လင်တႃႉ ဢမ်ႇလူဝ်ႇၼင်ႈတႃႉယင်းၼႃႇ။ ပေႃးၼႆ ယုမ်ႇၸႂ်ပီႈယၢႆးၼေႃႈ တေမိူဝ်းၶႃႈၼေႃႈ။ ဢလူဝ်း ယုမ်ႇလႃႈ ပေႃးဝႃႈပီႈၼႆႉတႄႉ ၵူၼ်းသိုပ်ႇတႃႇလီၵေႃႈၼႃႇ ပေႃးဝႃႈမေးၶႅမ်ႉၼႆတႄႉ တိုၵ်ႉတေမႃးသူင်ႇၽႅဝ်ၶိုၼ်းၼႃႇ ၼွင်ႉၼႃႇ။ ပေႃးၼၼ်ၵေႃႈ ပေႃးပီႈမီးၵၢၼ်မီးငၢၼ်းႁဵတ်းၼႆၵေႃႈ ပီႈတေမိူဝ်းသွမ်ႈမိူဝ်းမေးၵမ်းလဵဝ်ၼၼ်ႉၼႃႇၼေႃႈ။ ဢေႃႈ ပီႈတေမိူဝ်းမေးၵမ်းလဵဝ်ၼႃႇ။ ဢေႃႈ ၼႃႇ ပီႈတေမေးပၼ်ၼွင်ႉၶဝ်လီလီၼႃႇ။ လွႆးလွႆးၼႃႇၼွင်ႉ ပီႈတေမႃးသူင်ႇၼႃႇ။ ဢေႃႈ ၼွၼ်းလပ်းလပ်းလႃႈ ပဵၼ်ၼၢင်းၼွင်ႉ။ ၵမ်းၼႆႉတႄႉ ၶႅမ်ႉလႅပ်ႈဢႃႈ မၼ်းသၢင်ႇတေႃႇလီၼႃႇ ဝၼ်းမိူဝ်ႈၼႆႉတႄႉ။ လႆႈဝႃႈပဵၼ်ဝၼ်းလီတႄႉၵေႃႈၼႆ။ တူၺ်းလူး သၢႆၶေႃးသဵၼ်ႈပဵၼ်ၵႃႈ ၶိုၼ်ႈဝႃႈ မူႇၼႆႉၵေႃႈ မူႇၸွမ်းမူႇလႆႈ တူၺ်းလူး ၶႅမ်ႉတႄႉ။ ၼႆႉၵေႃႈ ၵႃႈယႂ်ႇၶၼ်လူင် ၼႆႉၵေႃႈဝႃႈ တႃႇဢီးလူတီႈပိူၼ်ႈၵေႃႈ သွင်ၵေႃႉၼၼ်ႉ ထၢင်ႇၵဝ်ၼႆႉ မေႃတႄႉၼႄၼႄႇ ထၢင်ႇၵဝ်ၼႆႉ မေႃတႄႉ ၵေႃႈတေမေႃသင်ႁႂ်ႈမဵဝ်း ၵေႃႈလွင်ႈမေးၸိူင်ႉၼႆၼႄႇ။ တႃႇဢီးလူၶဝ်ၶႃႈၼႆႉတႄႉ ၵူၺ်းၵႃႈပဵၼ်သင်ၼႄႇ လူဝ်ႇလႆႈပဵၼ်ၵၢၼ်ၼႆၼေႃႈ ဢဝ်မႃးၼႃႇ ဢမ်ႇလႆႈၼႆႉ မေးၵေႃႈဢမ်ႇလႆႈႁၼ်ဢဝ်လူး ၵေႃႈမိူၼ်ၼႆႉ မေးၵေႃႈလႆႈ ဢဝ်သႂ်ႇႁဵတ်းၼႆတႄႉ သႂ်ႇႁဵတ်းၼႆ ပေႃးၼႆတႄႉ ႁဵတ်းၼႆတႄႉ မိူဝ်ႈၼႆႉ မေးၵေႃႈႁေ ၵမ်းၼႆႉ မႃးသႂ်ႇတီႈမိုဝ်းၼႆႉႁေ ၼႆႉ သီႇၵူဝ်ႇၽၢႆႉ သီႇၵူဝ်ႇၽီႇ မိူဝ်ႈၼၼ်ႉယူႇၼႆႉၼႄႇ မၼ်းၵေႃႈ ၵႃႈယႂ်ႇၶၼ်လူင်တဵင်ႈဢဝ်ၼႂ်းထၢင်ႇတႄႉၼႄႇ။ ၶိုၵ်ႉၵႂႃႇၵမ်းၼႆႉတႄႉ မေးၵေႃႈလႆႈတီႈႁၵ်ႉၵဝ်ႁႅင်းလိူဝ်ၵဝ်ႇၼႃႇ ၼႂ်းထၢင်ႇတႄႉ မၼ်းႁၼ်တႄႉ ၵဝ်ၼႆႉၵႄႇၼႃႇ ၵႄႇၼႃႇၼႆႉ မၼ်းတေဢၢမ်းၵဝ်ယဝ်ႉၵေႃႈ မၼ်းတေႁၵ်ႉၵဝ်မႃးၼမ်လိူဝ်ၵဝ်ႇ။ ပေႃးၼၼ်တႄႉ ဢၢႆႈသမ်လဝ်ႈ ဢၢႆႈသမ်လဝ်ႈ ဢၼ်ဝၢင်းတႄႉ ပေႃးလွင်ႈလွၵ်းလၢႆးမွၵ်ႈၼႆႉၼႆႉ ၵွတ်ႇဢၢႆႈသမ်လဝ်ႈ တိၵ်းတိၵ်း လႄႈၼၼ်ႉၼေႃႈ။ မီးၽူဝ်ၵေႃႈ မီးပေႃႈၸဝ်ႈႁိူၼ်း ဝၢင်းၵေႃႈ ပဵၼ်ၵၼ်လႆႈ ၵိၼ်လႆႈႁဵတ်း တေတေႃႇလႄႈ ၵႂႃႇပဵၼ်မူႇဝႃႈ တေႃႇမႃး ပီႈၼႆႉၼႆႉၵေႃႈ မႃးၵႂႃႇမႃးၵၼ် မႃးၵႂႃႇယူႇၵၼ်လႆႈ မီးၵၼ်လႆႈ ၵေႃႈဝူၼ်ႉထိုင်လုၵ်ႈထိုင်မေး ၵေႃႈၶုၵ်းၵၼ်လႆႈ ႁိူၼ်းၶုၵ်းၵၼ်လႆႈ ယိုဝ်းၵၼ်ၸိူင်ႉၼႆၼႆႉ ၵႂႃႇၵိၼ်ယူႇၵၼ်လႆႈ ၼွၼ်းယူႇၵၼ်လႆႈ ၵေႃႈမေႃမႃးႁႃႁိူၼ်းႁႃယေး လုၵ်ႈၵေႃႈၼင်ႈမႃးႁႃႁိူၼ်း လုၵ်ႈမႃးႁႃႁၢင်ႈၵူၼ်း မႃးႁႃႁိူၼ်း ၵေႃႈယူႇၵၼ်လႆႈ သမ်လဝ်ႈ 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 မၼ်းငၢႆႈငၢႆႈ သမ်လဝ်ႈ သမ်လဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း တိုဝ်းထႅင်ႈတင်းၼႃႇလီႇမႂ်ႇ ပႆထႅင်ႈတင်း သွႆႈၶေႃးပွင်ၶမ်းလိူင် လႄႈၵႃႈတႄႉ ၼၢႆးၼႃႈ မႄႈသူ ၵႂႃႇလႂ်ႁူႉၼႄႇ ၼၢႆးၼႃႈၵေႃႈ မႄႈသူ ၵဝ်ဝႃႈၵဝ်လႄႇ မၼ်းၶႅၼ်းလီလိူဝ်ၵဝ်ၼႆႉမႃး သူ ၼၢႆးၼႃႈ ၼၢႆးၼႃႈ ႁဵတ်းသင် ႁဵတ်းသင်။ ဢႃးလူဝ်း ႁဝ်းယူႇဝႃႈ ႁဝ်းၼႆႉၵူၺ်းလႄႇၼႆၵႂႃႇ ဢေႃႈ သူၵေႃႈႁႅင်းၼႆႉ သင်ၶႃႈ ယူႇဝႃႈၵႂႃႇ ဢမ်ႇႁၼ်တၢင်းမႃးႁိူၼ်းဢႃႈ။ ဢေႃႈ။ ႁၼ်တၢင်းၵႂႃႇ ဢမ်ႇႁၼ်တၢင်းမႃး ယူႇဝႃႈ ဢမ်ႇႁၼ်တၢင်းမႃးႁိူၼ်းဢဝ်ၼႆႉ။ မႃးၽႅဝ်ၵႂႃႇ ႁိူၼ်းႁဝ်းသူၵေႃႈ မႃးဝႃႈ မႃးဝႃႈ ႁဝ်းတေၵႂႃႇတၢင်းလႂ်လႃႇ သူတီႈႁိူၼ်းႁဝ်း ယေးႁဝ်းယူႇၵႃႈၼႆႈလူး သူၵေႃႈ။ ပေႃးပဵၼ်ၵူၼ်းၼႆ ပိူၼ်ႈၵေႃႈႁၼ်တၢင်းမႃးႁိူၼ်းၼေႃႈ ပိူၼ်ႈႁူႉတၢင်းၵႂႃႇ ႁူႉတၢင်းမႃး။ ပေႃးမိူၼ်သူၼႆႉတႄႉ ၵႂႃႇတူၺ်းလူး ၵႂႃႇတဵမ်မိူဝ်ႈဝႃး မႃးမိူဝ်ႈၼႆႉၼႆႉ တွင်ႈႁၼ်တၢင်းမႃးႁိူၼ်းၼႆၼႆႉ မိူဝ်ႈၼႆႉၼႆႉ။ ပေႃးဢမ်ႇႁၼ် ၼူၵ်ႉၼႆႉ ပေႃးၶမ်ႈမႃး ပိူၼ်ႈမႃးႁႃႁိူၼ်းႁႃႁၢင်ႈဢႃႈ ၼႆႉတူၺ်းလူး တွင်ႈဝူၼ်ႉထိုင်လုၵ်ႈထိုင်မေး ၵတ်းၵႃႈ ဢမ်ႇမီးလုၵ်ႈမိူၼ်ပိူၼ်ႈၵႂႃႇၼၼ်ႉၼႃႇ။ ဢိူဝ်ႈ လုၵ်ႈႁႃးတႄႉ မီးၵေႃႈ သူၵေႃႈ ၵူၺ်းၵႃႈ သူဝႃႈႁဝ်းဢမ်ႇမေႃမႃး ဢၼ်ဝၢင်းတႄႉ ပေႃးထၢင်ႇဝႃႈ ဢမ်ႇမီးတၢင်းမႃး ႁဝ်းတေႁႂ်ႈၽႅဝ်တီႈႁိူၼ်းလႃႇ သူၵေႃႈ။ ပွင်ႉႁဝ်းႁဵတ်းၼႆ တိၵ်းတိၵ်း ၵူႈဝၼ်းၵူႈဝၼ်းလူး သူၼႆႉ ၵူၺ်းၼႃႇ ပွင်ႉၵေႃႈ ႁၢင်ႈလီမေးႁဝ်းၼႆႉတႄႉ။ ၶွင်တႃႇလီပွင်ႉ ၸမ်မိူၼ်ပိူၼ်ႈ ၽူဝ်ပိူၼ်ႈၼႆႉ ပိူၼ်ႈယူႇႁူမ်ႈလုၵ်ႈႁူမ်ႈမေး ပိူၼ်ႈႁၵ်ႉႁၵ်ႉႁွမ်ႁွမ်မေးၼႆႉ တူၺ်းလူး ဢီႈသင်ၵေႃႈ ပဵၼ်ၽူႈယိင်းလၢႆလၢႆၼႆႉ ၵုမ်ႇမိုင်ႈၵႂႃႇတၢင်းတၢင်းႁေ ပေႃးဢမ်ႇယူႇဢမ်ႇသဝ်းတီႈႁိူၼ်း မိုင်ႈၵႂႃႇလႂ်ဢမ်ႇႁူႉ။ ဢၼ်သူပွင်ႉၼၼ်ႉတႄႉၸႂ်ႈ၊ ဢၼ်သူပွင်ႉႁဝ်းထွမ်ႇႁေၵေႃႈ တွင်ႉမႆႈၼမ်ႉလႄႈလူးသူ။ ၼႆႉလႄႈ တွင်ႉမႆႈၼမ်ႉၵေႃႈ ႁႃၵိၼ်ၵူၺ်း။ ဢဝ်ၼမ်ႉမႃးပၼ်ႁဝ်းဢိတ်းၼႄႈ။ ဢဝ်ပၼ်ၼႃႇ ၵူၼ်းၵႂႃႇလႄႇ ႁႃၵိၼ်ၵူၺ်း။ ၵူၼ်းၵႂႃႇလႄႇၼႆႉ ဢမ်ႇတွင်ႉမႆႈၼမ်ႉလူး။ ပဵၼ်ၼႃႇ ႁဝ်းၵိၼ်ၵူၺ်းၵေႃႈလႆႈ။ ၵိၼ်ၼမ်ႉၵတ်းၼမ်ႉယဵၼ်လီဢိတ်းၵႂႃႇ၊ ၼႆႉဢမ်ႇတၵ်ႉပၼ်ၵေႃႈ တၵ်ႉၵူၺ်းၵႂႃႇ။ ၼင်ႈႁိမ်းသူဢိတ်းလႆႈယူႇ သူၵေႃႈ။ ႁဵတ်းၼၼ်ႁႅင်းၵဝ်ႇႁိုဝ်ဢႃႈ၊ ႁဝ်းၼႆႉ သူလီၸင်းၼႃႇသူ။ တႃႇလီၸင်းဢိူဝ်ႈ၊ ႁၵ်ႉၵေႃႈ တေပွင်ႇႁင်း ၵမ်းၵမ်းၵႂႃႇ ၵမ်းၵမ်းၵႂႃႇ ဢမ်ႇယူႇႁိူၼ်းၼႆႉပေႃး။ သူဝႃႈႁဝ်းလႄႇ သူဝႃႈႁဝ်းလႄႇ ဢၼ်ဝၢင်းသူ ႁဝ်းလႄႇၼႆႉ မီးလၢႆးၵႂႃႇ ၵူၼ်းၸၢႆးၼႆႉ မၼ်းမိူၼ်ၼၼ် မီးလၢႆးၵႃႈလႃႈ လႄႇၼႆႉ ဢမ်ႇႁၼ်လဵၼ်ႈႁၼ်လၢႆးႁႃႉ။ ဢူဝ်ႇၶေႇ မူတ်းၶူပ်ႇၶေႃးယူႇၼႆႉ သူ ဢႃႈ လႃႈ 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 ႁူဝ်း ၵႄႈပၼ်ဢိတ်းၼိုင်ႈ ၵႄႈမၢၵ်ႇတွၵ်ႇဢိတ်းၼိုင်ႈ သူ ၼႃႇ။ ၶူပ်ႇၵၼ်ၼႃႇဝႃႈ သူ ၶူပ်ႇၵၼ်ၼႃႇ ၸွင်ႇႁၼ်ၼႄႇ ႁႃႉ ၸွင်ႇႁၼ်ၼႄႇၼႃႇ ႁႃႉ။ ၵႂႃႇလႆႈၵၼ်လႃႈမႃးၼႄႇ။ မူတ်းဢဝ်ၼႆႉ ၼႆႉၼႃႇ ၵူၼ်းၸၢႆး ၵူၼ်းၸၢႆး သၢမ်လဝ်ႇမၼ်းမိူၼ်ၼႆဢေႃႈသူ။ ၸွင်ႇၶႅမ်ႉၼႆၼႆႉ သၢႆၶေႃးၼႆႉ တူၺ်းလူး ၶေႃးႁဝ်းပေႃးၼၵ်းဢွၵ်ႇမႃး မၼ်းၵေႃႈသူၸွင်ႇႁၼ်ၼႆၼႆႉ။ ၶႅမ်ႉတဵင်ႈၵၼ်ၼႃႇ ႁဝ်းၵေႃႈဢၢမ်းသူတဵင်ႈၵၼ်ၼၼ်ႉၼႃႇ။ ႁဵတ်းၼႆၵႂႃႇ မီးသၢမ်လဝ်ႇ သၢမ်လဝ်ႇၵေႃႈၵျႃႉလူး။ ႁႃႉ လႆႈမွင်းလႆႈယၢမ်းဢဝ်သူၼႆႉ သူတေဢမ်ႇႁၢင်ႈႁႅၼ်းၶဝ်ႈၽၵ်းႁဝ်းၼႆႉ တူၺ်းလူး။ သမ်ႉပေႃး မီးၵႃႈႁိုဝ်ၵႃႈႁၢဝ်ၼႆႉ 3 မူင်းပႆ 4 မူင်းဢဝ်လူးၼႆႉ။ ၼႆႉၵေႃႈ မၼ်းၶႅမ်ႉႁိုဝ်ၼႆႉ။ ထိုင်သူပေႉလႆႈမႃးလၢႆလွင်ႈလၢႆဢၼ် ဢီႈသင်လၢႆလၢႆဢႃႈ။ ၼႂ်းၼၼ်ႉၼႆႉ မၼ်းမီးဢႃႈ မီးတီႈၶေႃးလႄႈ ၵႃႈၼႆႉၼႃႇ ၼႆႉၼႃႇ ၵမ်းၼႆႉတႄႉ ဢၢႆႈသၢမ်လဝ်ႇဝၢင်းသူ သူၵႂႃႇႁဵတ်းဢဝ်မႃး သိုဝ်ႉမႃးၵႃႈႁိုဝ်ၼႃႇ။ ၼႆႁႃႉ ၼႆႁႃႉ။ ဢၼ်ၼၼ်ႉသိုဝ်ႉမႃးၵႃႈႁိုဝ် ဢၼ်ၼၼ်ႉသိုဝ်ႉမႃးၵႃႈႁိုဝ်။ ဢၼ်တူၺ်းဢႅပ်ႇၶႂ်ႈလႅပ်ႈၶဝ်ၼႆႉ။ ၶႂ်ႈလႅပ်ႈႁူတဵင်ႈၵေႃႈယဝ်ႉ လႅပ်ႈဝႆႉလႅပ်ႈၵၼ်ၼႆၼေႃႈ သူႁွႆႈတူၺ်းၼေႃႈ။ ၵႄႈတူၺ်းသူ ၵႄႈတူၺ်း ၵႄႈတူၺ်း။ လႅပ်ႈမႃး တူၵ်းလႅပ်ႈဢဝ်ၵၼ်ၼႆႉ ၵႄႈတူၺ်းလႄႈသူ လႅပ်ႈသူၼႆႉ မႃးႁဝ်းႁွႆႈပၼ်သူၼေႃႈ။ သၢႆၶေႃးၵႃႈယႂ်ႇၶၼ်လူး တူၺ်း မီးယူႇမွၵ်ႈ 10 ၵျၢပ်ႈၼႆသူဝႃႈ။ လေႃႈ သင်တႄႉဝႃႈ မႄႈႁဝ်းလႆႈႁွႆႈတႄႉ လေႃႈ မၼ်းၶႅမ်ႉဝႃႈၶႅမ်ႉလႄႈၼႃႇ။ မၼ်းၶိုၵ်ႉတႄႉ မႄႈႁွႆႈသၢႆၶေႃး ၽူဝ်သႂ်ႇၼႃႇလီႇ ဢီႈသင်ဢႃႈ ပိူၼ်ႈႁွင်ႉ ဢီႈသင်ၵေႃႈ ဢေႃးလီးဝၼ်းၼႆႉ ဢီႈသင်ၵေႃႈ သီႇၶုပ်ႇၽႆႉၼႆႉ သီႇၶုပ်ႇၽီႇၼႆႉ ႁူႉ ပိူၼ်ႈႁွင်ႉ ႁူႉၸၵ်းမဵဝ်းမၼ်း။ ၶွင်ယၢမ်းမီးပွၵ်ႈၼေႃႈ။ ယၢမ်းမီး ဢဝ်သူသိုဝ်ႉမႃးၵႃႈႁိုဝ်ၼႆႉ လၢတ်ႈႁႂ်ႈတႄႉတႄႉလူး။ မေႃဢဝ်ဢွၵ်ႇ။ သိုဝ်ႉမႃးၼႆႉ သႂ်ႇဝႆႉႁဵတ်းၼၼ်ၵေႃႈလႆႈသူ။ သိုဝ်ႉမႃး သိုဝ်ႉ သူၵေႃႈ သိုဝ်ႉ သိုဝ်ႉမႃးၵႃႈႁိုဝ်။ သူၵေႃႈလၵ်ႉပိူၼ်ႈမႃးၼေႃႈ။ ဢမ်ႇလႆႈလၵ်ႉသူ ဢမ်ႇလႆႈလၵ်ႉ ယႃႇဝႃႈၼၼ်ၼေႃႈသူ ဢမ်ႇလႆႈလၵ်ႉ ဢမ်ႇလႆႈလၵ်ႉဝႆႉ။ ၼႆႉ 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 ႁဵတ်းၼႆၵႂႃႇ ဢၼ်ဢီႇၼွင်ႉသွင်ၵေႃႉၼႃႇ ဝႃႈသၢႆၶေႃးၶႃၶၢတ်ႇၼႆဝႃႈ ၶႃၵေႃႈငိူဝ်ႈလူင်ငိူဝ်ႈလင်ၼႆသူ မႃးယုမ်ႇဢၢႆႈသၢမ်လဝ်ႇၸိူင်ႉႁဝ်းဝႃႈၼၼ် ႁဝ်းဝႃႈႁဝ်းမေႃမေးၼႆၵႂႃႇ မိူဝ်ႈတႄႇၼႆႉ ၶဝ်ဢၢင်ႈၵႂႃႇမေးၼႂ်းဝဵင်းၼၼ်ႉသူ ၵူၺ်းၼႃႇ ပိူၼ်ႈငိၼ်းယူႇ ဢူဝ်ႈ ပိူၼ်ႈငိၼ်းၼႆသူ လၢတ်ႈလွႆးလွႆးၵေႃႈလႆႈၼေႃႈ။ ၶဝ်ဢၢင်ႈၵႂႃႇမေးၼႂ်းဝဵင်းဝႃႈသူ ၵႂႃႇတီႈလၢၼ်ႉၼႆ ႁဝ်းဝႃႈႁဝ်းမေႃမေးၼႆၵႂႃႇ တင်းၼႃႇလီႇၼႆႉႁေ ထၢမ်တင်းၼႆႉ တင်းသၢႆၶေႃးၼႆႉႁေ ႁဝ်းဝႃႈႁဝ်းမေႃမေးၼႆၵေႃႈ ပႅတ်ႉၶဝ်မႃးၼၼ်ႉၼႃႇ။ ၼႆႉ သူၵႂႃႇလႅၼ်ဢဝ်ပႅတ်ႉဢဝ်ပိူၼ်ႈမႃးႁႂ်ႈၼၼ်ႉ။ ပႅတ်ႉဢဝ်မႃးၵေႃႈ သိုဝ်ႉမႃး ပေႃးမိူၼ်ၼၼ်ၼႆ မၼ်းတေႁဵတ်းလီလႃႇ။ ႁဵတ်းသင်မၼ်းလီလႃႇ ပႅတ်ႉမႃးဢဝ်ၼႃႇ ၶဝ်တွမ်ႉ ၶဝ်ယုမ်ႇႁဝ်းလႄႈ ၶဝ်ပၼ်လူင်။ ၶဝ်ယုမ်ႇႁဝ်းလႄႈ ပၼ်လူင်သူၵေႃႈ ၼႄႈ။ ပေႃးသူဢမ်ႇၵႂႃႇဢဝ် ပိူၼ်ႈတေႁဵတ်းႁိုဝ်ပၼ်။ ဢလူဝ်ႇ ၶမ်းၶွင်ၸိူင်ႉၼႆ လႆႈမႃး သူတေပၼ်ၶိုၼ်းပိူၼ်ႈႁႃႉၼႆ ႁိုဝ်ၼႆ ႁႃႉ သူဢမ်ႇဢဝ်ႁႃႉၼႆ။ ပေႃးၼႆ ပေႃးႁဝ်းမီးၸိူင်ႉၼႆဢႃႈ ပေႃးပိူၼ်ႈမႃးပႅတ်ႉႁဝ်းၵႂႃႇလူး သူႁၼ်တေႁဵတ်းႁိုဝ်။ ၸႂ်ႈၼႆသူၼေႃႈ ၸႂ်ႈတဵင်ႈဢဝ်ၼႆသူလႄႈဝႃႈ။ သူဝူၼ်ႉတူၺ်းလီလီဢႃႈ။ ပေႃးႁဝ်းမီးၼႃႈတီႈႁႄ သၢႆၶေႃးႁႄ ပေႃးပိူၼ်ႈမႃးပႅတ်ႉႁဝ်းၵႂႃႇ ႁဝ်းၵေႃႈႁမ်ႉၵျိူၵ်ႈၼေႃႈ။ ဢၼ်ၼႆႉ ႁဝ်းပႅတ်ႉပိူၼ်ႈမႃးၵေႃႈ ပိူၼ်ႈၵေႃႈတေဢမ်ႇၵျိူၵ်ႈဢဝ်ၼႆၼေႃႈ။ ၸႂ်ႈတႄႉသူၼႆႉဝႃႈ။ ပေႃးပိူၼ်ႈပႅတ်ႉႁဝ်း ႁဝ်းၵေႃႈႁမ်ႉၵျိူၵ်ႈ၊ သူၵေႃႈပႅတ်ႉပိူၼ်ႈမႃး ပိူၼ်ႈၵေႃႈဢမ်ႇၵျိူၵ်ႈ တွင်းဝႆႉဢၼ်ၼႆႉ။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ႁဝ်းတွင်းဢႃႈ သူႁဝ်းတွင်းပၼ်ၼႆတႄႉ ႁမ်ႉတေယူႇလႃႇၼႆ ပၼ်ၼၼ်ၵေႃႈ သူင်ႇၶိုၼ်းၼႃႇ။ ဝႃႈသူင်ႇၶိုၼ်းႁႂ်ႈ။ ၼေႃႈ တႃႇသေလၢႆပိူၼ်ႈၼႃႇ သူ ၶဝ်ဢမ်ႇယၢမ်ႈႁွႆႈ ပွၵ်ႈၼႆသူ သူၵေႃႈဢမ်ႇယၢမ်ႈႁွႆႈ။ ယၢမ်ႈႁွႆႈၵေႃႈ ၵႂႃႇသူင်ႇၶိုၼ်းႁႂ်ႈလႃႈ ဢီးလူၸဝ်ႈပိူၼ်ႈ။ မႅၼ်ႈဢေႃႈ တဵင်ႈၵေႃႈ ဢၼ်သူလၢတ်ႈ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ဝႃႈဢဝ်ၶူဝ်းပိူၼ်ႈမႃး ပႅတ်ႉပိူၼ်ႈမႃးႁႂ်ႈၼႆၵေႃႈ မၼ်းလီတႄႉၼေႃႈ သူၼေႃႈ။ ဝၼ်းၼၼ်ႉ ႁဝ်းထွမ်ႇၵႂၢမ်းသူဢႃႈ သူ ႁဝ်းလႆႈသူင်ႇၶိုၼ်းပၼ်ၼၼ်ႉၼႃႇ။ တွင်းဝႆႉ။ ဢလူဝ်း ၶဝ်ပေႃးပူၼ်ႉၵႆၼႃႇ ၼႆသူ။ ပဵၼ်ႁိုဝ်ၵေႃႈယဝ်ႉ ဝၼ်းၼၼ်ႉ ႁဝ်းတေၵႂႃႇသူင်ႇၶိုၼ်းၼႃႇ။ ပႆ။ ၵႂႃႇသူင်ႇဢဝ်ပၼ်ၼႆ ၵမ်းႁဝ်းမႃးၵိၼ်ၶဝ်ႈၸွမ်းၵၼ်ၼေႃႈ။ ၵႂႃႇလႃႈ ၵႂႃႇလႃႈ။ ၵဝ်ဝႃႈၵဝ်လႅတ်းၼႃႇဝႃႈၼႆ။ မႃးလႄႈၵေႃႈမႃး မႃးၵိၼ်ၶဝ်ႈသွႆးၶႃႈ ၸိူင်ႉၼႆၼႃႇ။ မႃး မႃးၵိၼ်ၼႆႉၵေႃႈ သေလူး။ ဢၼ်ၼႆႉၼေႃႈ။ တူင်ႇလႃႈ။ သႅင်လႆႈလႃႈ လႃႈၼႃႇ။ ၵိၼ်ၶဝ်ႈသဵင်ႈလႄႈၵိၼ်။ ၶဝ်ႈသွႆးၼႃႇ ယၢပ်ႇၶဝ်ႈသွႆးၼႃႇ။ ဢဝ်တႄႉ တဵမ်ၵူၼ်းႁႂ်ႈၵႂႃႇတႄႉ။ ၵိၼ်ၵူႈ ဝၼ်းၼႃႇ။ ႁႃး ၵိၼ်ၵူႈဝၼ်းၼၼ်ႉ ၵူႈဝၼ်းၼၼ်ႉ။ ဢဝ်မၵ်ႉၵွၵ်းလၢႆလၢႆ ၼႆႉ မၢၵ်ႇၽႃႉပဵၼ်ၼႃႇ။ ဢဝ်သွႆးမႃးသႂ်ႇၵေႃႈ ႁႂ်ႈလူဝ်ႇပၵ်းၵႂၢမ်းမႃးလႆႈၵေႃႈဝႃႈ မႃးလႃႈ။ မႃးတႄႉ ၵိၼ် မႃး ၵိၼ်လႄႈဝႃႈ။ မႃးလႃႈၼႃႇ။ ဢဝ်ၶႂ်ႈဝႃႈၼႆ ဢဝ်ၶႂ်ႈဝႃႈၼႆတႄႉ ဢဝ်ၼမ်ႉၸႂ်ဢိတ်းၼႆၵေႃႈ ၵေႃႈ ၼမ်ႉတၵ်ႉဝႃႈ ဢမ်ႇၵိၼ်ၼေႃႈ။ ၼႆႉ ဢမ်ႇၵိၼ်ၼႃႇ။ ၸႂ် ၼမ်ႉၸႂ်သၢမ်လၢဝ်ႇ ၼမ်ႉ ၸႂ် ဢမ်ႇၵိၼ် ၵိၼ်လႄႈၵေႃႈ ဢဝ်ၼႃႇ ၵိၼ်လႄႈ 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 ဢဝ်ၼႃႇ ဢဝ်ၼႃႇ။ လဝ်ႈၵႂႃႇၵူၼ်းၵိၼ်လဝ်ႈ မၼ်းၸႂ်ၵႂႃႇမႃး လဵင်ႉမႃမႃး ၵိၼ်လႄႈၼႃႇ။ ၸႂ်လႆႈၸႂ်ၵႂႃႇ ၸႂ်လႆႈၸႂ်ၵႂႃႇ။ ၼမ်ႉၸႂ် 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 ၼမ်ႉၸႂ်။ ဢမ်ႇဢဝ်တႄႉၼႃႇ။ ဢဝ် ၵိၼ်တႄႉ။ ဢဝ်ယႃႇၵႃးဝႆႉ ဢဝ်ၼႆႉ ၸႂ်လႆႈ။ ဢမ်ႇၵိၼ်ၵေႃႈ ဢၢပ်ႇၼၼ်ႉၼႃႇ။ ၼႆႉ ၼႆႉ ၵိၼ်ၵေႃႈ ဢၢပ်ႇ ဢဝ်ၼႆႉၵေႃႈ ဢဝ်တီႈဢႃႇသႃႇ ႁႃး ၼႆႉၼႃႇ ၶႂ်ႈၸႂ်ၼၼ်ႉၼႃႇ။ ဢဝ်မိုဝ်းၼႆႉ မိုဝ်းလႃႈ။ ဢဝ်မႃးၼႆႉ ၼႆႉ ဢဝ်မႃး။ ထုပ်ႉႁူဝ် ထုပ်ႉႁူဝ်။ မဝ်းၼၢဝ်ၼၢဝ်ဢႃႈ ႁႃၶုၼ်တႃႇပေႃးဢမ်ႇႁၼ်ၼႆႉ။ ဝႃႈယႃႇပေၶဝ်ႈ ယႃႇပေၶဝ်ႈၼႆ။ မိူဝ်း ဢဝ်မႃး မိူဝ်း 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 မိူဝ်း။ ၼၼ်ႉ ၼၼ်ႉ ၼၼ်ႉ။ မီးၼႆႉ မီးတႃလႄႈဝႃႈ။ ၵေႃႈဢမ်ႇၶၢၼ်ႉၸႂ်ဢႃႈ ၶဝ်ၼႆႉ။ ဢၼ်ၸိူဝ်းၵိုတ်းၶွင်ၼႆႉ။ ၵိၼ်ႁႂ်ႈမၼ်းမူတ်းၵႂႃႇ ၵိၼ်ၵျေႃႇၵျေႃႇ။ ၵိၼ်လဝ်ႈမီးၵေႃႈမီး သိုဝ်ႉတၢင်းငိုၼ်းဢေႃႈ။ တၢင်းၵျေႃႇလေႃးၵီႇ မီးၵေႃႈမီးသေၵူၺ်း။ ၶိင်းၼႆႉ။ ယူႇ ယူႇမႃးၵေႃႈ သူၼႆႉၼႄႇ။ မႅၼ်ႈယဝ်ႉဝႃႈ ဢဝ်မႃးၼႃႈ မႃးၼႃႈၼႆႉ ပဵၼ်ၵေႃႉၵၼ်ၵႃႈ ပဵၼ်ၵေႃႉဢဝ်။ မၼ်းဝၢၼ်ၼႃႇသူ။ ဢေႃႈ ပေႃးၼႆ သူၵိၼ်လဝ်ႈၼႆႉ ၵျေႃႇၵေႃႈၵျေႃႇ ဝၢၼ်ၵေႃႈဝၢၼ်ၼေႃႈ။ ဝၢၼ်ၵေႃႈဝၢၼ် ၵျေႃႇၵေႃႈၵျေႃႇ။ မီးမႄႈ မီးမႄႈမႃးၼင်ႈၸွမ်းၸိူင်ႉၼႆ ႁႃတီႈလၢၼ်ႉမီး သူမိူင်းၵေႃႈၼႆႉ ၵျေႃႇလႄႈ ဢၢႆႈသၢမ်လဝ်ႈၼႆႉ ၼၼ်ႉမီးဢဝ်သူ။ ႁဝ်းဝႃႈၼႃႇ သူၼႆႉ ဝႃႈမဵဝ်းၼိုင်ႈၵႂႃႇ ႁဵတ်းမဵဝ်းၼိုင်ႈ ဝႃႈဢၼ်ၵႂႃႇဢၼ် ဝႃႈတၢင်းသၢႆႉၵႂႃႇပွင်တၢင်းၶႂႃ ဝႃႈတၢင်းၶႂႃပွင်တၢင်းသၢႆႉ ႁဵတ်းသင် ၶႃႈပေႃးၵိၼ်လဝ်ႈၵေႃႈ မိုင်ႈမဵဝ်းယဝ်ႉမဵဝ်း ပေႃးဢမ်ႇယဝ်ႉဝႃႈ ႁဵတ်းပွၵ်ႈၼႆႉ တေပဵၼ်ႁႃႉၼႆႉ။ ႁဵတ်းသင်ၵေႃႈဢမ်ႇထုၵ်ႇ ႁဵတ်းသင်ၵေႃႈဢမ်ႇထုၵ်ႇ။ ၵိၼ်လဝ်ႈၼႆႉ ႁဝ်းႁူႉ လွင်ႈဝႃႈ ဢရသႃႇ လဝ်ႈၼႆႉမၼ်းဝၢၼ်။ ဢေႃႈ ပေႃးၼႆ ပေႃးၵိၼ်လဝ်ႈၼႆႉ မၼ်းႁူႉတၢင်းပျေႃႇမႃး ဢၼ်ၶႂ်ႈႁဵတ်းၶႂ်ႈပဵၼ်ၵေႃႈ မၼ်းၵေႃႈလႆႈႁဵတ်းလႆႈပဵၼ်ၵူႈလွင်ႈၼေႃႈ။ ၸႂ်သိူဝ်းသူ ၸႂ်သိူဝ်း မူၼ်ႈၼႃႇ ၵျေႃႇသူၵေႃႈ။ ပေႃးၼၼ် မႃးႁဵတ်းၵိၼ်လႆႈၵေႃႈ။ ၼႆႉ ၼႆႉ ၼၢင်းယိင်းၵိၼ်လဝ်ႈၼႆႉ ႁဝ်းလႆႈႁိုဝ်ၵဵဝ်ႇၵႂႃႇသူ ႁဝ်းၵူၼ်းၸၢႆးၵေႃႈ လူဝ်ႇၵိၼ်လဝ်ႈ မဵဝ်းမၼ်းၸႃႉ ၼၢင်းယိင်းၼႆႉ ၼၢင်းယိင်းၼႆႉ ပိူၼ်ႈၵိၼ်လႃႈလႃႈ။ ၼႆႉ ပိူၼ်ႈၵူၼ်းၵိၼ်ၸႃႉႁိုဝ်လႃႇ။ မႅၼ်ႈယူႇ ဢၼ်ၼၼ်ႉတႄႉၵေႃႈ ၵေႃႈၼၼ်ႉ ၼၢင်းယိင်းၼႆႉ ၵေႃႈၵိၼ်လဝ်ႈႁွင်ႉၵဵဝ်ႇ။ သူၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ႁဝ်းလႆႈၵိၼ်ၵႂႃႇမႃး။ ႁိူၺ်း သူ ယႃႇပေၵိၼ် ယႃႇပေၵိၼ်။ ပဵၼ်သင်လႃႇ ပဵၼ်သင် ပေႃးႁဝ်းၵိၼ် မၼ်းၸႂ်ႈမဵဝ်းမႄႈယိင်းၵိၼ်ၼေႃႈ သူ မၼ်းၸႂ်ႈမဵဝ်းမႄႈယိင်းၵိၼ်ၼေႃႈ မၼ်းပဵၼ်မဵဝ်းၵူၼ်းၸၢႆးၵိၼ်ၼႃႇ သူၵေႃႈ။ ၼႆ ပေႃးၼၼ်ၵေႃႈ ပေႃးႁဝ်းၵိၼ် ႁူႁဝ်းမႃးပၼ်ႁဝ်းၵိၼ် ပေႃးႁဝ်းၵိၼ် ႁူႁဝ်းၵျိူၵ်ႈ ပေႃးၼႆ ပေႃးသူၵိၼ် ႁဝ်းၵေႃႈတေႁိုဝ်ၵျိူၵ်ႈလႃႇ။ ႁႃး ဝႃႈၵေႃႈသူ ႁဝ်းယွၼ်းၵိၼ် သူၵေႃႈႁႂ်ႈမႃးၵျိူၵ်ႈပၼ်ၵိၼ် သူၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ပေႃးသူၵိၼ်ၵေႃႈ ႁဝ်းႁိုဝ်ၵျိူၵ်ႈလႃႇ ပေႃးၼၼ်ၵေႃႈ ပေႃးၵိၼ်ၵေႃႈ လူဝ်ႇၵိၼ်တင်းသွင်ၵေႃႉဢေႃႈ။ ႁႃး ဢဝ်ဝႃႈၼၼ်တႄႉသူ ပေႃးၼၼ် ပေႃးႁဝ်းၵိၼ် သူဢမ်ႇၵျိူၵ်ႈ ပေႃးသူၵိၼ်ၵေႃႈ ႁဝ်းဢမ်ႇၵျိူၵ်ႈ။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ၊ ပေႃးၵဝ်ဢမ်ႇၵျိူၵ်ႈ ပိူၼ်ႈၵေႃႈဢမ်ႇၵျိူၵ်ႈ။ တႄႉမႅၼ်ႈတႄႉ သူၼႆႉဝႃႈ ပေႃးၼၼ် တေႁိုဝ်လႃႇ လဝ်ႈၼႆႉ ဢဝ်ၵႂႃႇၶၢႆၶိုၼ်းၼႆၼေႃႈ။ ႁူႉသူလၢႆၼၼ်ႉတႄႉ ႁဝ်း ပေႃးသူဝႃႈ ပၼ်ႁဝ်းၵိၼ်ၵေႃႈ သူၵေႃႈလူဝ်ႇတိုတ်း၊ ပေႃးသူပၼ်ႁဝ်းၵိၼ် ႁဝ်းၵေႃႈၵိၼ်ၸွမ်းၵၼ်ၼႃႇ ပေႃးလီယူႇၵေႃႈ။ ပေႃးၼၼ်ၵေႃႈ ႁဝ်းဢမ်ႇၵိၼ်ၼေႃႈ။ ပေႃးၵိၼ် သူဢမ်ႇၵျိူၵ်ႈ၊ ပေႃးသူၵိၼ်ၵေႃႈ ႁဝ်းဢမ်ႇၵျိူၵ်ႈ၊ ပေႃးၼၼ် ဢမ်ႇၵိၼ်ယဝ်ႉ။ တႄႇဝၼ်းမိူဝ်ႈၼႆႉၵႂႃႇ ပီႈဢမ်ႇၵိၼ်ၼႃႇ။ ဢမ်ႇၵိၼ်ၼႃႇ။ ၵေႃႈလီဢႃႈ တွင်းဝႆႉ တွင်းဝႆႉ ၵႂၢမ်းၶေႃႈၼႆႉ။ သူ ပေႃးၼၼ် တေႁိုဝ်လႃႇ လဝ်ႈၼႆႉ။ ဢဝ်သူဝူၼ်ႉဝႃႈၼၼ်ႉၼႃႇ သူတေၵိၼ်ႁႃႉ ဢမ်ႇၵိၼ်ႁႃႉ၊ ပေႃးလီယူႇၵေႃႈၵိၼ် ပေႃးဢမ်ႇလီၵေႃႈ ဢဝ်ဝႃႈၼၼ်ႉၼႃႇ။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ၊ ပေႃးၵဝ်ဢမ်ႇၵျိူၵ်ႈ ၵေႃႈပိူၼ်ႈသမ်ႉဢမ်ႇၵျိူၵ်ႈ၊ ပေႃးၼၼ်တႄႉ လဝ်ႈၼႆႉ ႁဝ်းတေထွၵ်ႇပႅတ်ႈၵေႃႈသူ။ တွင်းဝႆႉၵမ်းၼႆႉ ပေႃးဝႃႈဢမ်ႇၵိၼ်ၵေႃႈ ဢမ်ႇလူဝ်ႇလႆႈၵိၼ်ထႅင်ႈဢႃႈ။ ဢမ်ႇၵိၼ်ဢႃႈ ဢမ်ႇၵိၼ်ဢႃႈ၊ ယၢတ်ႇၼမ်ႉလူင်းလိၼ်ဢႃႈ ဢမ်ႇၵိၼ်ဢႃႈ။ ငႃးမေႃယွမ်းမိုဝ်း ၶိုဝ်းတမ်းတဵင်ႈႁူဝ် ၵူဝ်ယမ်သဝ်းသမ်ႉ ၽူၺ်ငဝ်း ၸဝ်ႈႁဝ်း ထူၼ်ႈတင်းသၢမ်။ ပဵင်းၼင်ႇၵႂၢမ်းသင်ႇ ၸဝ်ႈၽၢၵ်ႇဝႆႉမႅင်ႇယဵၼ် ၵူၼ်းတီႈၼႂ်းလုၵ်ႈလေႃးၵႃႉ ၵမ်ႇၽႃႇယဵမ်ႈၸႂ်လမ်တၢမ်။ ယၢမ်းၼႆႉမီးဝႆႉ သိၼ်ႁႃႈပႃးတြႃး ၸဝ်ႈႁေႃးသင်ႇသွၼ်မႃး ၼႄသွၼ်ၼႃႇမႃး။ လႆႈပၼ် မၼ်ႈမၼ်ႈၵႅၼ်ႇၵႅၼ်ႇ ဝႆႉတေႃႇၸူဝ်ႈ ယႃႇပွႆႇႁူဝ်တူၵ်း ယၢတ်ႇလႅဝ်လူးလႃးလႃး။ ပႃးႁူႉ ပေႃးဝႃႈႁဝ်း ၵျၢင်ႉၵမ်လႆႈၸွမ်း ၵႂၢမ်းႁွႆးၽြႃးၸဝ်ႈႁေႃး တေႇသၼႃႇ ႁူႉတၢင်းလႆႈယူႇသႃႇၵၼ်ၵူႈမၼ်းၽႂ်ယဝ်ႉၼႃႇ ယဝ်ႉၼႃႇ။ လွင်ႈလူၺ်ႈႁႃႈပႃး သိၼ်သႂ် မၼ်းပဵၼ်မဵဝ်းလႂ်လၢႆလၢႆ သမ်ႉမၢႆတွင်းယိၼ်း လိၼ်ထမ်းတြႃး ၸဝ်ႈဢဝ်ၶဝ်ႈသွင်ႇသႂ်ႇ ၽႂ်ၵေႃႈလႆႈၵေႃႈတွင်းဝႆႉ လႄႇၵႆႉၵမ်ပၼ်ၵျၢင်ႉ ၵူႈၶုၼ်ၵူႈၼၢင်း ယႃႇပေလိုမ်းၼႃႇ ပေယႃႇလိုမ်း။ လွင်ႈဢၼ်လႆႈဢဝ်ဢသၢၵ်ႈဝိၺိၺ်ႇ သဵၼ်ႈၸႂ်ပိူၼ်ႈတၢႆလူႉမူၵ်ႇၽွႆ တွႆႇၼႆႉမၼ်းၶဝ်ႈၼႂ်းပႃႇၼႃႇတိပႃႇတႃႇလီ လႆႈတွင်းၵိုမ်း။ ယၢမ်းမိူဝ်ႈလူင်မိူဝ်ႈလိုမ်း သမ်ႉၵူဝ်လႆႈၽိတ်းမႅၼ်ႈၵၼ် တီႈၼႃႈ ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင်ဢိူဝ်ႈ။ ၵမ်းၼႆႉ ၶေႃႈသၢမ်လၢမ်း တၢမ်တူင်ႇမႃး ၺႃးၼႂ်းၵႃႇမေႇသု ၸၢင်ႈဢဝ်ၼႃႈႁိူၼ်းၼႃႈယေး လူႉတႅၵ်ႇငၢင်ႈၽၢင် ပဝ်ႇဢဝ်ယုင်ႈမူဝ်းမွင် ဝၢင်းၼႆႉ ပေႃးလႆႈပိၼ်ႇမႅၼ်ႈ ၸိူဝ်းပိူၼ်ႈမီးတူၼ်ႁိူၼ်းတူၼ်ယေး ၸၢင်ႈပဵၼ်ၶိူင်ႈၽေး တၢမ်တူၵ်းတိူဝ်ႉတဵင်ဢၶိင်း။ သမ်ႉထႅင်ႈသဵၼ်ႈၼိုင်ႈ မုသႃႇဝႃႇတႃႇ ပႃႇလႃႇၵႂၢမ်းလၢတ်ႈၵျေႃႉယွၵ်ႇလဵၼ်ႈ ႁဵတ်းပိူၼ်ႈလူႉပိူၼ်ႈသုမ်းၼၼ်ႉ မၼ်းၸၢင်ႈမႃးယၢပ်ႇၸႂ်ၵူဝ်ၸႂ်။ လီလႆႈထိင်းပႅတ်ႈၸႂ်သေ လေႃးၽ တေႃးသ မေႃးႁ သၢမ်ၸႃႉ ၸိူဝ်းၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်ႈၵုမ်ႇပိင်ႇတၼ် ငုမ်ႈၵုမ်ႇပိင်ႇတၼ် ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူၵ်ႈလိူင် ၼႅၼ်ႈၼႃတၼ်းၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယႃႇ ပဵၼ်သႃႇမဵဝ်းၼမ်ႉမဝ်း ၸၢင်ႈၵဝ်ႇႁႂ်ႈၵူၼ်းလူၼ်ႉလိူဝ်လူႉသုမ်း ၵုမ်းလပ်းသိင်ႇတၼ်ႇပိင်ႇၼႄႇတၼ်ႇၼႃႇပိင်ႇ။ လွင်ႈလူၺ်ႈသုရႃႇ ၵိၼ်လႆႈၵႂႃႇယဝ်ႉ မၼ်းၵႆႉၸၢင်ႈလုၼ်ႈပုၼ်ႈ ၵွၵ်ႇဢွၵ်ႇပၢၵ်ႇ လိမ်ႁၢင်ႈတူဝ်ၶိင်း။ ဢိင်ဢႃႇလႄႈ ၸၢႆးႁႂ်ႈမေႃႁူႉၸၵ်း လွင်ႈလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႂ်ၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ် ဝႆႉၸပ်း မႃးႁၢင်ႈၸပ်း တေႃႇတၢၼ်ႇၼႃႈ။ ၸိူဝ်းဢၼ်ဝႃႈမႃးႁႃပႃးသိၼ်သႂ် ၵေႃႈလႆႈမေႃၵမ် ယိပ်းယမ်ၸွမ်းလၢႆး ယိင်းၸၢႆးၵေႃႈလႆႈ ၵေႃႈတေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈလႆႈၽိၼ်းမႅၼ်ႈၼႂ်းပပ်ႉပႃႇတြႃး မူႇၶိုၼ်ႈထမ်း ၼၵ်းၶိုၼ်ႈၼႃႈထမ်း ဝၼ်းၵၼ် ငိူင်ႉဝႄႈၽေးတၢမ်ႇ ႁပ်ႉၶၢမ်ႇသိၼ်သီႇလ ပဵၼ်ၸႃႉယိူင်ႈ ယႃႇပိူင်ႈၸွမ်း ၶေႃႈၵႂၢမ်းၸဝ်ႈႁေႃး သင်ႇသွၼ်ဝႆႉသၵ်းၵမ်း။ တမ်းဝႆႉယႃႇၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇၼႃႇမေႇ ပၼႃႇရသေႇ 15 မူၼ်းတဵမ် 15 မူၼ်းတဵမ်ၼၼ်ႉၼႃႇ။